ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ထိုင် ၽူႈထွမ်ႇငိၼ်းဢဝ်ၶဝ် တင်းမူတ်းတင်းသဵင်ႈယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 2 4 လိူၼ် ပီ 2025 လိူၼ် 5 မႂ်ႇ 5 ၶမ်ႈ ဝၼ်းပုတ်ႉၶႃႈ။ ၶႃႈႁဝ်းတေမီးၶၢဝ်ႇငၢဝ်း တႃႇလၢႆႁူဝ်သေ တေမႃးတေႃႉတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 2 4 လိူၼ် ပီ 2025 ၶႃႈ တီႈမႁႃႇမျၢတ်ႈမုၼိ ၽြႃးလူင်ဝဵင်းလိူဝ်ႇၶႃႈၼေႃႈ ဝၢႆးဢိင်ႇသၼ်ႇ ပႃႇတၢႆတင်းၼမ်တင်းလၢႆ ႁိမ်းၵျွင်းၽြႃးလူင်ၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၽွင်းႁဝ်းၶႃႈပဵၼ်ၸဝ်ႈသၢင်ႇဢွၼ်ႇသေ လႆႈလႄႇႁွတ်ႈၽႅဝ်ထိုင်ဝဵင်းလိူဝ်ႇၼၼ်ႉ လႄႇၵႆႉဢွၼ်ၵၼ်ၵႂႃႇမုင်ႈယဵမ်ႈတူၺ်းယူႇတႄႉၶႃႈဢေႃႈ။ မိူဝ်ႈလဵဝ် ယွၼ်ႉပိူဝ်ႈၽေးသၽႃႇဝဢိင်ႇသၼ်ႇသေ လႆႈလူႉၵွႆၵႂႃႇတင်းၼမ်တင်းလၢႆ လႄႈ ပႃဢၼ်ယူႇသဝ်းၸိူဝ်းၼႂ်းၼွင်ၸိူဝ်းၼၼ်ႉၵေႃႈ ၽူးၶိုၼ်ႈမႃးတၢႆတင်းၼမ်တင်းလၢႆ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ထႅဝ်ၵႃးၸွႆႈထႅမ် ၶၢႆၶႃႈပေႇလႅင် မိူင်းၶႄႇ ၺႃးယိုဝ်းတီႈၼွင်ၶဵဝ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 2 4 လိူၼ် ပီ 2025 ၶႃႈၼေႃႈ တပ်ႉသိုၵ်းလွႆၶဝ် ဢွၵ်ႇလိၵ်ႈမိူဝ်ႈဝႃး ဝၼ်းထီႉ 1 4 လိူၼ် ပီ 2025 ဝႃႈ ထႅဝ်ၵႃးၶၢႆၶႃႈပေႇလႅင် မိူင်းၶႄႇၶႃႈၼေႃႈ ၵဝ်ႈလမ်း ဢၼ်တၢင်ႇၶူဝ်းၶွင်မႃး တႃႇၸွႆႈထႅမ် တီႈထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ၼၼ်ႉ ၺႃးသိုၵ်းမၢၼ်ႈ ဢဝ်ၵွင်ႈၸၢၵ်ႈယိုဝ်းလႄႈ လႆႈၶိုၼ်းထွႆႁူၼ်မိူဝ်းၶိုၼ်းၼႆၶႃႈဢေႃႈ။ ထႅဝ်ၵႃးၼႆႉ တၢင်ႇၶိူင်ႈၶူဝ်းၸွႆႈထႅမ် လတ်းမႃးတင်းဝဵင်းသူၺ်ႇလီႇ လႅၼ်လိၼ်မိူင်းၶႄႇ မိူင်းႁူမ်ႈတုမ်သေယဝ်ႉ တေဢၢင်ႈမႃးၸွႆႈထႅမ်ဝဵင်းလိူဝ်ႇ ဢၼ်ထူပ်းၽေးၽႅၼ်ႇလိၼ်ဝႆၼႆသေ ဢွၼ်ၵၼ်ဢွၵ်ႇမႃး ၽွင်းထိုင်တီႈႁိမ်းဝၢၼ်ႈဢုမ်ႇမႆႉတီး ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇၼၼ်ႉၶႃႈၼေႃႈ လႆႈၺႃးသိုၵ်းမၢၼ်ႈၶဝ် ဢဝ်ၵွင်ႈၸၢၵ်ႈယိုဝ်းၶဝ် မိူဝ်ႈဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ၼႂ် 9 မူင်းပၢႆၼၼ်ႉသေ လႆႈၶိုၼ်းထွႆပွၵ်ႈမိူဝ်းၶိုၼ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၶဝ်တေၵႂႃႇၸွႆႈထႅမ် ဢွင်ႈတီႈဢၼ်ထူပ်းၽေးၽႅၼ်ႇလိၼ်ဝႆဝဵင်းလိူဝ်ႇၼႆႉ လႆႈပွင်ႇၶၢဝ်ႇဝႆႉတီႈသိုၵ်းမၢၼ်ႈၶဝ်ယဝ်ႉ ဝႃႈၼႆသေတႃႉ လႆႈထုၵ်ႇၺႃးယိုဝ်းၸွမ်းတၢင်းၸိူင်ႉၼႆ ၶိုၼ်းလႆႈထွႆထႅဝ်ၵႃးမိူဝ်းၶိုၼ်း ၼႂ်းဝဵင်းၼွင်ၶဵဝ် ဝႃႈၸိူင်ႉၼင်ႇၼႆၶႃႈ။ ၸွမ်းၼင်ႇၼႂ်းလိၵ်ႈပိုၼ်ၶၢဝ်ႇ တႅမ်ႈဝႆႉထႅင်ႈဝႃႈ တပ်ႉသိုၵ်းလွႆၶဝ် လႆႈၵႅတ်ႇၶႄၸွႆႈထႅမ်ဝႆႉ ထႅဝ်ၵႃးၶၢႆၶႃႈပေႇလႅင်သေ တေၶိုၼ်းဢဝ်ႁူမ်ႇလူမ်ႈ သူင်ႇၶဝ်ႁႂ်ႈၵႂႃႇထိုင်ၶၢဝ်းတၢင်း ၼင်ႇဢၼ်ၶဝ်ဢၢၼ်းဝႆႉၼၼ်ႉ ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈထႅဝ်ၵႃးၶၢႆၶႃႈပေႇလႅင် မိူင်းၶႄႇ ၺႃးယိုဝ်းၼၼ်ႉသေ ၽၢႆႇတပ်ႉၶွင်ႇသီႇသိုၵ်းမၢၼ်ႈၶဝ် ယွမ်းႁပ်ႉမႃးဝႃႈ လႆႈယိုဝ်းၵွင်ႈၶိုၼ်ႈၽႃႉသၢမ်ၵမ်း ပၼ်ၽၢင်ႉၶဝ်တႄႉယူႇၼႆၶႃႈ။ ၵႅမ်ၸွမ်ႁၢၼ် သေႃႇမိၼ်းထုၼ်း ၽူႈၶၢၼ်ပၢၵ်ႇ တပ်ႉၶွင်ႇသီႇသိုၵ်းမၢၼ်ႈ လၢတ်ႈဝႃႈ မိူဝ်ႈဝႃးဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ၼႂ် 9 မူင်းၶိုင်ႈၼၼ်ႉ ထႅဝ်ၵႃးၵဝ်ႈလမ်း ဢၼ်လုၵ်ႉတၢင်းဝဵင်းၼွင်ၶဵဝ်မႃး ၽွင်းထိုင်တီႈႁိမ်းဝၢၼ်ႈဢုမ်ႇမႆႉတီးၼၼ်ႉ မီးတပ်ႉသိုၵ်းႁူမ်ႇလူမ်ႈႁဝ်းၶႃႈဢေႃႈ။ ၽၢႆႇသိုၵ်းႁူမ်ႇလူမ်ႈႁဝ်းၵေႃႈ လႆႈမုင်ႈႁၼ်ထႅဝ်ၵႃး တၢင်းၵႆ 100 မီႇတႃႇၼၼ်ႉသေ လႆႈယိုဝ်းၵွင်ႈၶိုၼ်ႈၽႃႉပၼ်ၽၢင်ႉသၢမ်ၵမ်း ထႅဝ်ၵႃးၶဝ်ၵေႃႈ ဢွၼ်ၵၼ်ၶိုၼ်းဝၢႆႇပွင်ႈမိူဝ်းၶိုၼ်း။ သေႃႇမိၼ်းထုၼ်း သိုပ်ႇလၢတ်ႈထႅင်ႈဝႃႈ ယူႇတီႈၸုမ်းၸွႆႈထႅမ်ၼွၵ်ႈမိူင်းသေယဝ်ႉ ပေႃးတေၶဝ်ႈမႃးၸွႆႈထႅမ်ၶိူင်ႈၶူဝ်းၸိူဝ်းၼႆႉၼႆၸိုင် ယွၼ်ႉဝႃႈ ၽၢႆႇလုမ်းၽွင်းတၢင် လုမ်းသိုၵ်းၽွင်းတၢင်တၢင်ႇမိူင်းၽႂ်မၼ်း လႆႈၸတ်းၵၢၼ်ပၼ်လႄႈ ႁႂ်ႈပွင်ႇၶၢဝ်ႇလၢတ်ႈပၼ်တီႈၼၼ်ႈၼႆၶႃႈဢေႃႈ။ ပူၼ်ႉမႃးလၢႆဝၼ်းၼႆႉ ၸုမ်းၸွႆႈထႅမ်ပုတ်ႉသၵၢႆးၶဝ် ဢၼ်ၶဝ်ႈမႃးၸွႆႈထႅမ်ၼႆၵေႃႈ လတ်းၶဝ်ႈမႃးတၢင်းလႅၼ်လိၼ်မိူင်းၶႄႇ မိူင်းႁူမ်ႈတုမ် သိုပ်ႇၶၢဝ်းတၢင်းလတ်းၶဝ်ႈဝဵင်းၼွင်ၶဵဝ် ဝဵင်းပၢင်ဢူးလူင်သေ ထိုင်မႃးဝဵင်းလိူဝ်ႇၼင်ႇၵဝ်ႇၶႃႈ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ ပဵၼ်တပ်ႉသိုၵ်းလွႆၶဝ်ၵုမ်းၵမ်ဝႆႉသေ မိူၼ်ၼင်ႇတၢင်းဢွၵ်ႇမႃးဝဵင်းၼွင်ၶဵဝ် ၽၢႆႇပၢင်ဢူးလူင်ၼႆႉသမ်ႉ တပ်ႉသိုၵ်းမၢၼ်ႈၶဝ်ၵုမ်းထိင်းဝႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၵိၼ်လဝ်ႈမဝ်းလႄႈ ဢဝ်ၾႆးၸုတ်ႇၽဝ်သုမ်ႉၼႂ်းဝၢင်းႁိူၼ်းၶိုၼ်းၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 1 4 လိူၼ် ပီ 2025 ၶႃႈၼေႃႈ လိူၼ် 5 မႂ်ႇ 4 ၶမ်ႈ ပီတႆး 2119 ၼီႈၶႃႈ ၾႆးလုၵ်ႉမႆႈတီႈသဵၼ်ႈတၢင်း ဢထၵ 1 ၼႆၶႃႈၼေႃႈ ပွၵ်ႉ 1 ဝဵင်းၵဵင်းတုင် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၸုမ်းၽၢႆႇၶႄၾႆးလၢတ်ႈဝႃႈ ၵေႃႉပဵၼ်ၽူဝ်မၼ်း ၵိၼ်လဝ်ႈမဝ်းသေ တင်းၵေႃႉပဵၼ်မေး လၢတ်ႈၵႂၢမ်းဢမ်ႇထုၵ်ႇၵၼ်ၼႆလႄႈ ၸင်ႇလႆႈၵႂၢမ်းၼမ်ၽိတ်းမေႃးၵၼ်သေ ၵေႃႉပဵၼ်ၽူဝ် ၸင်ႇၵႂႃႇဢဝ်ၾႆးၸုတ်ႇၽဝ်သုမ်ႉ ဢၼ်မီးၼႂ်းဝၢင်းႁိူၼ်း ဝႃႈၼင်ႇၼႆၶႃႈဢေႃႈ။ ဝၢႆးသေၼၼ်ႉ ယွၼ်ႉပဵၼ်ၶၢဝ်းႁႅင်ႈလႄႈ ၾႆးလုၵ်ႉမႆႈႁႅင်းသေ ၸုမ်းၽၢႆႇၶႄၾႆး ၸင်ႇလႆႈဢဝ်လူတ်ႉၾႆးမႃးမွတ်ႇသွင်လမ်း လႄႈ ၵူၼ်း 13 ၵေႃႉ ၸင်ႇတေမွတ်ႇလႆႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၾႆးၼႆႉသေ ၶႃႈၶႂ်ႈယွၼ်းလၢတ်ႈဢိတ်းၼိုင်ႈၶႃႈၼေႃႈ။ ဝၼ်းသွင်ဝၼ်းမႃးၼႆႉၵူၺ်း ၾႆးမႆႈပဵၼ်တႃႇလၢႆတီႈၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶဝ် ၸိူဝ်းယူႇဝၢၼ်ႈၼွၵ်ႈၼႃးပၢင် ၼႂ်းဝၢၼ်ႈၼႂ်းဝဵင်းလႄႈသင် ပေႃးဝႃႈမိူင်းလႅင်းမႃး မိုဝ်ႉၶဝ်ႈႁုင်တူမ်ႈၽၵ်းသုၵ်းၵႂႃႇယဝ်ႉ ပေႃးၼႆၸိုင် ႁႂ်ႈဢွၼ်ၵၼ်ၾၢင်ႉသတိၾႆးၽွင်ႈၶႃႈၼေႃႈ။ ၾႆးဢၼ်ဝႃႈၼႆႉ မၼ်းဢမ်ႇဝႆႉပီႈၼွင်ႉၸိူဝ်ႉၶိူဝ်းၵေႃႉလႂ်ၶႃႈၼေႃႈ၊ မၼ်းပဵၼ်ဢၼ်လီၵူဝ်တႄႉတႄႉၶႃႈဢေႃႈ။ ပေႃးဝႃႈမၼ်းလႆႈမႆႈၵႂႃႇယဝ်ႉ ပေႃးၼႆၸိုင် ၶၢဝ်းႁႅင်ႈၸိူင်ႉၼႆ လူမ်းၵေႃႈႁႅင်းႁႄ မၼ်းတေမႆႈလၼ်းၵၼ်ၼၼ်ႉၶႃႈၼေႃႈ၊ မၼ်းတေဢမ်ႇတၼ်းႁူႉတၼ်းႁၢင်ႈႁၢင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ယိၼ်းၸူမ်းၶွပ်ႈၸႂ် ၽူႈပၼ်ႁႅင်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။